မႂ်ႇသုင် ပီႈၼွင်ႉ သိုဝ်ႇပၼ်ႁႅင်း ၶွင်ၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ် ပီ 2025 မီးတၢင်းသိုဝ်ႇ ႁူဝ်ၶေႃႈၶၢဝ်ႇ ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇ ၵိုတ်းတိုၵ်းသေတႃႉ ၶဝ်သမ်ႉဢဝ်ၶိူင်ႈလူင် ပိုတ်းယိုဝ်းလႄႈ ႁဵတ်းႁႂ်ႈၵူၼ်းမိူင်းပၢႆးၵေႃႉၼိုင်ႈ လႆႈလူႉတၢႆ။ ၽွင်းၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇ ၵိုတ်းတိုၵ်း ၶဝ်ႈတင်း 20 ဝၼ်း ၽၢႆၶုၼ်ၼႂ်းမိူင်းပၢႆး လႅၼ်လိၼ်ၸမ်ႈ မိူင်းယၢင်းလႅင် ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်လႄႈ ၶိူင်ႈလူင် ၵႂႃႇပွႆႇသႂ်ႇလႄႈ ႁဵတ်းႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈ လႆႈလူႉတၢႆၵေႃႉၼိုင်ႈ။ ဝၼ်းထီႉ 4 4 လိူၼ် ပီ 2025 ယၢမ်းၵၢင်ၼႂ် 11 မူင်းၶိုင်ႈ တပ်ႉ ၶမရ 422 မိူင်းပၢႆး ဢဝ်ၶိူင်ႈလူင် ၶဝ်ႈပိုတ်းယိုဝ်း တီႈဝၢၼ်ႈပီႇၵိၼ်း ၵေႃးၶူႇလႄႈ ႁဵတ်းႁႂ်ႈတုမ်ႉတိူဝ်ႉ ၵူၼ်းမိူင်းၵေႃႉၼိုင်ႈ လႆႈလူႉတၢႆၵႂႃႇ ႁိူၼ်းလင်ၼိုင်ႈ လႆႈလူႉလႅဝ်ၸွမ်း။ မိူၼ်ၼႆၵူၺ်းၼင်ႇၵဝ်ႇ မိူဝ်ႈယၢမ်းၵၢင်ၼႂ်ၸဝ်ႉ 9 မူင်းပၢႆ 15 တီႈဝဵင်းၽၢႆၶုၼ် တပ်ႉ ၶမရ 336 ၶဝ်ဢဝ်ၶိူင်ႈလူင်ၶဝ် 120 ၼၼ်ႉ ပိုတ်းယိုဝ်းယူႇ ဝႃႈၼႆ။ သိုၵ်းမၢၼ်ႈၶဝ် ဢဝ်ၶိူင်ႈလူင် ပိုတ်းယိုဝ်းသေ ၵမ်ႈၽွင်ႈ ၶဝ်ပိုၼ်ၽၢဝ်ႇ ၵိုတ်းတိုၵ်းယူႇၼႆႉ ၽၢႆႇတၢင်းၵၢင်ႁၢဝ်ၶဝ်တႄႉ ဢမ်ႇလႆႈၵိုတ်းတိုၵ်း ၶဝ်တိုၵ်ႉမႃးဢဝ်မၢၵ်ႇပွႆႇယူႇ တၢင်းမိူင်းပၢႆးၼႆႉ ဝႃႈၼႆ။ ယွၼ်ႉပိူဝ်ႈ သိုၵ်းမၢၼ်ႈၶဝ် ဢဝ်ၶိူင်ႈလူင် ပိုတ်းယိုဝ်းလႄႈ မႃးတုမ်ႉတိူဝ်ႉ ၵူၼ်းမိူင်း ၼႂ်းပိုၼ်ႉတီႈ လူႇလိတ်ႉ ၵူၼ်းၶိူဝ်းၵႃးယၢၼ်း ဢႃႇယု 40 ပီ တိုၵ်ႉမၢတ်ႇၸဵပ်း တီႈၼႃႈလႄႈ ၵွင်းလင် လႆႈလူႉတၢႆၵႂႃႇ ႁိူၼ်းမၼ်းၵေႃႈ လႆႈလူႉလႅဝ်ၸွမ်း။ မိူဝ်ႈဝၼ်းထီႉ 3 4 လိူၼ် ပီ 2025 ယၢမ်းၵၢင်ဝၼ်း 2 မူင်းပၢႆ 15 မိၼိတ်ႉ ၶွင်ႇသီႇသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၸႅတ်ႉ မႃးပွႆႇမၢၵ်ႇၵႂႃႇ တီႈမိူင်းပၢႆးၼႆႉ ပွၵ်ႈၼိုင်ႈ။ သိုပ်ႇသေၼႆႉ ယွၼ်ႉၶဵမ်မႃးၶုတ်းၶမ်း တီႈမိူင်းသၢတ်ႇ ငဝ်ႈမၼ်းလႆၶဝ်ႈ မႄႈၼမ်ႉၵူၵ်ႉ ပႃးထၢတ်ႈ ဢႃႇသႅၼ်ႇၼိတ်ႉ သွင်ပုၼ်ႈ ၽၢႆႇမိူင်းထႆးၵေႃႈ ပၼ်ၾၢင်ႉဝႃႈ ဢမ်ႇထုၵ်ႇလီၸႂ်ႉၼမ်ႉယဝ်ႉ။ ၽူႈမီးပုၼ်ႈၽွၼ်း တဵင်းသိမ်းသၽႃႇဝလႄႈ လွင်ႈမတ်ႉသႂ် ၸႄႈတွၼ်ႈၵဵင်းမႆႇ ပိုၼ်ၽၢဝ်ႇလၢတ်ႈၼႄဝႃႈ ယွၼ်ႉၶဵမ်ၶဝ်မႃးၶုတ်းၶမ်း ၼႂ်းၸႄႈတွၼ်ႈမိူင်းသၢတ်ႇ မိူင်းတႆးပွတ်းဢွၵ်ႇ ၶူင်းငဝ်ႈမၼ်းလႆၶဝ်ႈ မႄႈၼမ်ႉၵူၵ်ႉလႄႈ ၸႄႈတွၼ်ႈၵဵင်းမႆႇလႄႈသင် ၸႄႈတွၼ်ႈၶဵင်းလၢႆး ၸိူဝ်းၼႆႉလႄႈသင် ၵူၼ်းမိူင်းၸိူဝ်းဢၼ်ၸႂ်ႉၼမ်ႉၸိူဝ်းၼႆႉ ဢမ်ႇထုၵ်ႇလီၸႂ်ႉယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 19 4 လိူၼ် ပီ 2025 မႄႈၼမ်ႉၵူၵ်ႉ ဢၼ်ၽၢၼ်ႇၸႄႈတွၼ်ႈမႄႈဢၢႆး ၽူႈမီးပုၼ်ႈၽွၼ်း ၵႂႃႇမႃးထတ်းသၢင်ႁၼ်တူၺ်း ၼႂ်းၼမ်ႉ 1 လီႇတႃႇၼႆႉ တေပႃးထၢတ်ႈဢႃႇသႅၼ်ႇၼိၵ်ႉ 0.01 မီႇလီႇၵရမ်ႇ။ ၶဝ်ၸင်ႇသိုပ်ႇၸႅတ်ႈတူၺ်းထႅင်ႈ ၼမ်ႉၸိူဝ်းလႆမႃးၸိူဝ်းၼၼ်ႉ ပႃးထၢတ်ႈဢႃႇသႅၼ်ႇၼိၵ်ႉ သွင်ပုၼ်ႈ ၼႂ်းၼမ်ႉ 1 လီႇတႃႇၼႆႉ တေမီး 0.026 မီႇလီႇၵရမ်ႇ။ ၵူၼ်းမိူင်းၸိူဝ်းဢၼ်ၸႂ်ႉတိုဝ်းၼမ်ႉၸိူဝ်းၼႆႉ ယွၼ်ႉမီးၽေးၼႃႇလႄႈ ဢမ်ႇထုၵ်ႇလီၸႂ်ႉတိုဝ်းယဝ်ႉ ဝႃႈၼႆ။ ဢဝီႇရႃႇ လၢတ်ႈၼႄဝႃႈ ဢၼ်လႆမႃးၸွမ်းၼႂ်းမႄႈၼမ်ႉၵူၵ်ႉၸိူဝ်းၼၼ်ႉ ပႃးထၢတ်ႈဢႃႇသႅၼ်ႇၼိၵ်ႉ ထၢတ်ႈလဵၵ်း ၵႅမ်ႇမီႇယမ်ႇ ထၢတ်ႈၸိုၼ်းၸိူဝ်းၼႆႉ။ ယွၼ်ႉပိူဝ်ႈဝႃႈ ၼႂ်းမႄႈၼမ်ႉၼႆႉ ပႃးထၢတ်ႈဢႃႇသႅၼ်ႇၼိၵ်ႉလႄႈ သင်ဝႃႈၵူၼ်းႁဝ်းၵိၼ်ၵႂႃႇၶၢဝ်းယၢဝ်း ပေႃးဝႃႈၼႆၸိုင် ၸၢင်ႈပဵၼ်လႆႈ တၢင်းပဵၼ်ႁူင်းၶဝ်ႈၸဵပ်းလႄႈ ၵႅၼ်ႇသႃႇ ၶူမ်းၵႃးယဝ်ႉ ဝႃႈၼႆ။ မိူဝ်ႈၼႂ်းပီ 2020 ၼႂ်းၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇၶူင်းၼႆႉ ပႆႇမီးတီႈၶုတ်းၶမ်းသေတႃႉၵေႃႈ ဝၢႆးလင်မႃး ယွၼ်ႉပိူဝ်ႈဝႃႈ ၵုမ်ႇပၼီႇၶႄႇၶဝ် မႃးတင်ႈသေ ၶုတ်းၶမ်းတီႈၼႆႈ မီးၵႂႃႇသီႇလွၵ်းယဝ်ႉ။ ၵူၼ်းမိူင်းၶႄႇၶဝ် တေမီးယူႇ 300 ပၢႆ ဝႃႈၼႆ။ ယွၼ်ႉပိူဝ်ႈၵၢၼ်ၶုတ်းၶမ်းသေ တုမ်ႉတိူဝ်ႉသၽႃႇဝ ႁိမ်းႁွမ်းသေဢမ်ႇၵႃး ၸွမ်းၼင်ႇမႄႈၼမ်ႉၵူၵ်ႉၸိူဝ်းၼၼ်ႉၵေႃႈ ငဝ်ႈမၼ်းလႆၶဝ်ႈ ၵူၼ်းမိူင်းၼႂ်းပိုၼ်ႉတီႈမိူင်းသၢတ်ႇလႄႈသင် ၼႂ်းမိူင်းထႆးလႄႈသင် လႆႈထူပ်းတၢင်းယၢပ်ႇၽိုတ်ႇ ယွၼ်ႉၸႂ်ႉတိုဝ်းမႄႈၼမ်ႉၵူၵ်ႉၼႆႉယဝ်ႉ ဝႃႈၼႆ။ ဢၼ်ၶႄႇၶဝ်မႃးၶုတ်းၶမ်း ၼႂ်းၸႄႈဝဵင်းမိူင်းသၢတ်ႇၼႆႉ ဢမ်ႇမီးပၵ်းမီးပိူင် ဢမ်ႇထိင်းသိမ်းသၽႃႇဝ ႁိမ်းႁွမ်းသေဢမ်ႇၵႃး ၶဝ်ၶုတ်းၶတ်းလူင်ၵႂႃႇ လွႆၵေႃႈ ပေႃးပၢင်ႇဢိုၼ်ႇဢိုၼ်ႇလူင်ဝႆႉယဝ်ႉ ဝႃႈၼႆ။ ၶၢဝ်ႇၸိူဝ်းၼႆႉ မႃးတီႈသိုဝ်ႇၶၢဝ်ႇမႄႈၼမ်ႉၶွင် ၶၢဝ်ႇငဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငဝ်းၶၢဝ်ႇတင်းသဵင်ႈ ႁႂ်ႈလႆႈတူဝ်ၸႂ်သိူဝ်းသႃႇ လွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။